မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း တီႈၼႂ်းမိူင်း လႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းတီႈၶၢဝ်ႇငၢဝ်း ဢင်းၵိတ်ႉပိၵ်ႉဢိုတ်းပၢႆးမၢၵ်ႈမီး ၶွမ်ႇပၼီႇ ဢူးတေႇၸႃႉ ဢၼ်ၸွႆႈထႅမ်ၶွင်ႇသီႇသိုၵ်းမၢၼ်ႈ။ မိူင်းဢင်းၵိတ်ႉ လႆႈဢဝ်ပၢႆးမၢၵ်ႈမီး ဢူးတေႇၸႃႉ လႄႈ ၶွမ်ႇပၼီႇ ထူး ဢၼ်ဢူးတေႇၸႃႉ ပဵၼ်ၸဝ်ႈၶွင်ပႃးသေ ႁဵတ်းၵၢၼ်ပၢႆးမၢၵ်ႈမီး ပၼ်တပ်ႉသိုၵ်းမၢၼ်ႈ သိုဝ်ႉၶိူင်ႈယိပ်းၵွင်ႈၵၢင်ႇ တၢင်းၼွၵ်ႈမိူင်းၼၼ်ႉ သႂ်ႇၼႂ်းသဵၼ်ႈသၢႆမၢႆၸိုဝ်ႈသဵင်လူႉ လႄႈ ပိၵ်ႉဢိုတ်းပၢႆးမၢၵ်ႈမီး ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉ ယူႇတီႈလူင်ပွင်ၸိုင်ႈမိူင်းဢင်းၵိတ်ႉ လႆႈဢွၵ်ႇလိၵ်ႈပိုၼ်ၽၢဝ်ႇသေ လၢတ်ႈၵႂႃႇဝႃႈ လႆႈႁႄႉႁၢမ်ႈပၢႆးမၢၵ်ႈမီး ငိုၼ်းတွင်း ဢူးတေႇၸႃႉ လႄႈ ၶွမ်ႇပၼီႇထူး ဢၼ်မီးဝႆႉတီႈမိူင်းဢင်းၵိတ်ႉၼၼ်ႉ တင်းမူတ်းသေ တူဝ်ဢူးတေႇၸႃႉၵေႃႈ တေဢမ်ႇပၼ်ဝီႇသႃႇ ၶဝ်ႈမိူင်းဢင်းၵိတ်ႉပႃး ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉပႃးဝႃႈ ဢူးတေႇၸႃႉ ၽူႈၵေႃႇတင်ႈၶွမ်ႇပၼီႇထူး လႄႈ ပဵၼ်ပႃးႁူဝ်ပဝ်ႈၶွမ်ႇပၼီႇၼၼ်ႉ လႆႈမီးတီႈၵပ်းသိုပ်ႇၵပ်းသၢၼ် ဢၼ်ၵႂၢင်ႈၶႂၢင်ယဝ်ႉသေ ၵွင်ႉၵၢႆႇၵၼ်တင်း ၶွင်ႇသီႇသိုၵ်းမၢၼ်ႈဝႆႉယူႇသေ မိူဝ်ႈပီ 2017 ၽွင်းသိုၵ်းမၢၼ်ႈ ႁဵတ်းၵၢၼ်ၵႂၢတ်ႇလၢင်ႉၵူၼ်းၶိူဝ်းရူဝ်ႇႁိၼ်ႇၵျႃႇ ၼႂ်းမိူင်းရၶႅင်ႇၼၼ်ႉ ၶွမ်ႇပၼီႇပၢႆးမၢၵ်ႈမီး ဢူးတေႇၸႃႉၼႆႉ လႆႈမီးလွင်ႈသႂ်ႇငိုၼ်းၸွႆႈထႅမ်ပႃး ၼႂ်းလွင်ႈၼႆႉယူႇသေ ၼွၵ်ႈလိူဝ်ၼၼ်ႉၵေႃႈ ၶွမ်ႇပၼီႇထူးၼႆႉ လႆႈတေႃႉတၢင်ႇပၼ် ၶိူင်ႈယိပ်းၵွင်ႈၵၢင်ႇ ၶွင်ႇသီႇသိုၵ်းမၢၼ်ႈလႄႈ ၸွႆႈထႅမ်လွင်ႈသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸိူဝ်းၼႆႉ ဝႃႈၼႆ။ တူဝ်ႇမီႇၼိၵ်ႉ ရႅတ်ႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢင်းၵိတ်ႉ လၢတ်ႈဝႃႈ လွင်ႈဢၼ်လႆႈပိၵ်ႉဢိုတ်းပၢႆးမၢၵ်ႈမီး ပွၵ်ႈၼႆႉၼႆႉ မၼ်းၼႄလႆႈဝႃႈ ယူႇတီႈမိူင်းဢင်းၵိတ်ႉသေ တေဢဝ်တၢင်းၽိတ်း ၸဝ်ႈၶွင်ၶွမ်ႇပၼီႇ ၸိူဝ်းဢၼ်မီးလွင်ႈၵဵဝ်ႇၶွင်ႈတင်း ၶွင်ႇသီႇသိုၵ်းမၢၼ်ႈၼၼ်ႉယဝ်ႉ ဝႃႈၼႆ။ လွင်ႈမိူင်းဢင်းၵိတ်ႉ ပိၵ်ႉဢိုတ်းပၢႆးမၢၵ်ႈမီး ပွၵ်ႈၼႆႉၼႆႉၵေႃႈ လႆႈႁဵတ်းသၢင်ႈၸွမ်းၼင်ႇ ၶေႃႈမၵ်းမၼ်ႈ ၽွင်းလူင်ၽၢႆႇၼွၵ်ႈမိူင်း ၸုမ်းၸဵတ်းမိူင်း G7 လႆႈဢုပ်ႇဢူဝ်းၵၼ်ဝႆႉဝႃႈ တေႁႄႉႁၢမ်ႈလွင်ႈၶၢႆၶိူင်ႈယိပ်းၵွင်ႈၵၢင်ႇ ပၼ်မိူင်းႁူမ်ႈတုမ် လႄႈ ပဵၼ်တႃႇတေၵိုတ်းယင်ႉပႅတ်ႈ လွင်ႈၶွင်ႇသီႇသိုၵ်းမၢၼ်ႈ ႁဵတ်းႁၢႆႉၸႃႉတေႃႇၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ ဝႃႈၼႆ။ မိူင်းဢင်းၵိတ်ႉ ဢၼ်ဢဝ်ပုၼ်ႈၽွၼ်းပဵၼ်ႁူဝ်ပဝ်ႈ ယူႇဝႆႉၼႂ်းၸုမ်းၸဵတ်းမိူင်း G7 ယၢမ်းလဵဝ်ၼႆႉၵေႃႈ လႆႈတိုၵ်းသူၼ်းထိုင်ပႃး ႁႂ်ႈလႆႈၵေႃႇသၢင်ႈၶိုၼ်း တီႇမူဝ်ႇၶရေႇသီႇ တီႈၼႂ်းမိူင်းႁူမ်ႈတုမ် ၵိုတ်းယိုတ်းပႅတ်ႈ လၢႆးႁဵတ်းတၢင်းသၢင်ႈ ဢၼ်ႁုၵ်ႉႁၢႆႉတေႃႇၵူၼ်းမိူင်း ႁႂ်ႈလႆႈပွႆႇပၼ်ၶိုၼ်းတူဝ် ဢွင်ႇသၢၼ်းသူႉၵျီႇ လႄႈ ၽူႈၸိူဝ်းဢၼ်ထုၵ်ႇတီႉၺွပ်းဝႆႉၼၼ်ႉ တင်းသဵင်ႈလႄႈ ၼွၵ်ႈလိူဝ်ၼၼ်ႉၵေႃႈ ႁႂ်ႈလႆႈႁိပ်ႈၼႅတ်ႈႁဵတ်းသၢင်ႈ ၽေႃႇၼမ်ႉၼႄတူဝ် ၶေႃႈတူၵ်းလူင်း ဢႃႇသီႇယၼ်ႇ ႁႃႈၶေႃႈၼၼ်ႉ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ၸိူဝ်းႁွတ်ႈယူႇတီႈၸပၢၼ်ႇ ၶတ်းၸႂ်တႃႇႁႂ်ႈတူဝ်တႅၼ်း NUG လႆႈၶဝ်ႈပဵၼ်တူဝ်တႅၼ်းမိူင်းႁူမ်ႈတုမ် ၼႂ်း UN။ မိူဝ်ႈဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ်ၵဝ်ႈလွင်ႈ 11 ၶမ်ႈ ပီတႆး 2115 ၼီႈၼႆႉ ၵူၼ်းမိူင်းႁူမ်ႈတုမ် ၸိူဝ်းႁွတ်ႈယူႇတီႈမိူင်းၸပၢၼ်ႇ လႆႈဢွၼ်ၵၼ်ၵႂႃႇၼႄၵၢင်ၸႂ် လႄႈ တုၵ်းယွၼ်း တီႈပႃႈၼႃႈလုမ်းၽွင်းတၢင်ႁူမ်ႈတုမ် ဢႅပ်ႉၾရိၵ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ၸိူဝ်းယူႇႁွတ်ႈယူႇတီႈမိူင်းၸပၢၼ်ႇ လႆႈဢွၼ်ၵၼ်ၵႂႃႇတုၵ်းယွၼ်း ထိုင်တီႈလုမ်းၽွင်းတၢင်ၼွၵ်ႈမိူင်း ၵူႈမိူင်းမိူင်းသေ လၢတ်ႈဝႃႈ ႁႂ်ႈလိူၵ်ႈဢဝ်တူဝ်တႅၼ်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶဝ်ႈပႃးၸွမ်း ၼႂ်းၸၢတ်ႈၸိုင်ႈလုမ်ႈၾႃႉလႄႈ ႁႂ်ႈပၢၵ်ႈပႅတ်ႈတူဝ်တႅၼ်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၼႂ်းလိူၼ်ထူၼ်ႈၵဝ်ႈ လိူၼ်သႅပ်ႇထႅမ်ႇပႃႇ 2021 ၼႆႉ ယူႇတီႈၸုမ်းၸၢတ်ႈၸိုင်ႈလုမ်ႈၾႃႉသေ တေမီးပၢင်ၵုမ်လူင်လႄႈ တေတႅပ်းတတ်းလိူၵ်ႈဢဝ်တူဝ်တႅၼ်းမိူင်းႁူမ်ႈတုမ် တႃႇၵေႃႉၼိုင်ႈ ၼႂ်းသွင်ၵေႃႉ ဢၼ်ပဵၼ်ၽၢႆႇလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG တၢင်ႇထိုင်ဝႆႉၵေႃႉၼိုင်ႈလႄႈ ၽၢႆႇၶွင်ႇသီႇသိုၵ်းမၢၼ်ႈ တၢင်ႇထိုင်ဝႆႉၵေႃႉၼိုင်ႈ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ၸိူဝ်းႁွတ်ႈယူႇၼႂ်းမိူင်းၸပၢၼ်ႇၵေႃႈ လႆႈဢွၵ်ႇတုၵ်းယွၼ်း ၼႄၵၢင်ၸႂ် ပႃႈၼႃႈလုမ်းၽွင်းတၢင်ၼွၵ်ႈမိူင်း ဢၼ်ၶဝ်ႈပႃးၼႂ်းၶွမ်ႇမတီႇ တႃႇတေတႅပ်းတတ်းလိူၵ်ႈဢဝ်တူဝ်တႅၼ်းၶဝ် ၼႂ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ ဝႃႈၼႆ။ ၼႂ်းဝၼ်းထီႉ 30 လိူၼ်ဢေႃးၵၢတ်ႉ 2021 ပူၼ်ႉမႃးၼႆႉၵေႃႈ ၸုမ်းဢၼ်တူင်ႉၼိုင်လွင်ႈတီႇမူဝ်ႇၶရေႇသီႇ တႃႇမိူင်းႁူမ်ႈတုမ်သေ ႁွတ်ႈၽႅဝ်ဝႆႉယူႇတီႈဝဵင်းလူင်တူဝ်ႇၵျူဝ်ႇ မိူင်းၸပၢၼ်ႇၵေႃႈ လႆႈၵႂႃႇတုၵ်းယွၼ်း တီႈလုမ်းၽွင်းတၢင်မိူင်းဢီႇတီႇယူဝ်းပီးယႃး မႃးယဝ်ႉပွၵ်ႈၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈဝၢၼ်ႈမိူင်းၼၼ်ႉ ဢူးၸွမ်မူဝ်းထုၼ်း ၽွင်းတၢင်မိူင်းႁူမ်ႈတုမ် ဢၼ်ပဵၼ်တူဝ်တႅၼ်း ၼႂ်းၸၢတ်ႈၸိုင်ႈလုမ်ႈၾႃႉ တႃႇသေႇၼၼ်ႉ လႆႈပိုၼ်ၽၢဝ်ႇလၢတ်ႈဢွၵ်ႇဝႃႈ ဢမ်ႇႁၼ်လီသွင်လွင်ႈသိုၵ်းမၢၼ်ႈ ယိုတ်းဢမ်းၼၢတ်ႈလႄႈ တိုၼ်းတေၸိုၵ်းယူႇၽၢႆႇၵူၼ်းမိူင်းၼႆသေ ယၢမ်းလဵဝ် တူဝ်မၼ်းၶိုၼ်းလႆႈပဵၼ်တူဝ်တႅၼ်း ၽၢႆႇလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢၼ်သႂ်ႇသဵၼ်ႈသၢႆမၢႆဝႆႉ တီႈၸၢတ်ႈၸိုင်ႈလုမ်ႈၾႃႉ တႃႇတေလႆႈပဵၼ်တူဝ်တႅၼ်းမိူင်းႁူမ်ႈတုမ်ယူႇသေ ထုၵ်ႇၶွင်ႇသီႇသိုၵ်းမၢၼ်ႈ ၸႂ်ႉၵူႈလွၵ်းလၢႆးတၢင်း ၶတ်းၸႂ်တေဢၢၼ်းပၢၵ်ႈပႅတ်ႈမၼ်းယူႇမိူၼ်ၵၼ် ဝႃႈၼႆ။ ၸွမ်ၽွင်းလူင်မိူင်းၸပၢၼ်ႇ ႁၢင်ႈႁႅၼ်းယွၼ်းဢွၵ်ႇပူၼ်ႉတၼ်းႁဵင်း ဝၢႆးႁပ်ႉတၼ်းႁဵင်းလႆႈ 1 ပီ။ ဝၢႆးႁပ်ႉတၼ်းႁႅင်း ၶိုၼ်ႈပဵၼ်ၸွမ်ၽွင်းလူင်မိူင်းၸပၢၼ်ႇလႆႈ 1 ပီ ယူႇသျီႇႁီႇတႃႇ သူႇၵႃႇ ယွၼ်းဢွၵ်ႇပူၼ်ႉတၼ်းႁႅင်းၸွမ်ၽွင်းလူင် ႁဵတ်းႁႂ်ႈၵူၼ်းမိူင်းၵိုင်ႉၵၢင်ႉတူၵ်းၸႂ်။ မိူဝ်ႈၼႆႉ ဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 9 လွင်ႈ 12 ၶမ်ႈ ပီတႆး 2115 ၼႆႉ သိုဝ်ႇၶၢဝ်ႇမိူင်းၸပၢၼ်ႇ ၵျူဝ်ႇတူဝ်ႇၼိဝ်း ဢွၵ်ႇၼႄဝႆႉဝႃႈ ၸွမ်ၽွင်းလူင်မိူင်းၸပၢၼ်ႇ ယူႇသျီႇႁီႇတႃႇ သူႇၵႃႇ ဢၼ်တိုၵ်ႉၶိုၼ်ႈႁပ်ႉတၼ်းႁႅင်းပဵၼ်ၸွမ်ၽွင်းလူင်မိူင်းၸပၢၼ်ႇလႆႈ 1 ပီၵူၺ်းၼၼ်ႉ သမ်ႉၶိုၼ်းတေယိုၼ်ႈယွၼ်းဢွၵ်ႇပူၼ်ႉတၼ်းႁႅင်းလႄႈ ယင်းလၢတ်ႈပႃးဝႃႈ တေဢမ်ႇလူင်းၶႄႉၶဵင်ႇလိူၵ်ႈတင်ႈႁူဝ်ၼႃႈပႃႇတီႇ Liberal Democratic Party LDP ဢၼ်တေၸတ်းႁဵတ်းၼႂ်းလိူၼ်ၼႆႉ ပိူဝ်ႈတႃႇပိုတ်ႇသဵၼ်ႈတၢင်းပၼ်ၵူၼ်းတၢင်ႇၵေႃႉၶိုၼ်ႈမႃးပဵၼ်ႁူဝ်ၼႃႈပႃႇတီႇၼႆယဝ်ႉ။ ယူႇသျီႇႁီႇတႃႇ သူႇၵႃႇၼႆႉ ၶိုၼ်ႈႁပ်ႉတၼ်းႁႅင်းတႅၼ်းတၢင်ၸွမ်ၽွင်းလူင်မိူင်းၸပၢၼ်ႇၵေႃႉၵဝ်ႇ သျိၼ်ႇသူဝ်ႇ ဢႃႇပေႇ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ 2020 ပီပူၼ်ႉမႃး ယွၼ်ႉဝႃႈ သျိၼ်ႇသူဝ်ႇ ဢႃႇပေႇ မီးပၼ်ႁႃၽၢႆႇပၢႆးယူႇလီႁၢဝ်ႈႁႅင်း ထိုင်တီႈလႆႈယွၼ်းလိုဝ်ႈဢွၵ်ႇပူၼ်ႉတၼ်းႁႅင်းၸွမ်ၽွင်းလူင်ၼႆယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ယွၼ်ႉၵၢၼ်ၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ 19 တီႈၼႂ်းၸပၢၼ်ႇသေ ႁဵတ်းႁႂ်ႈတူဝ်ၼပ်ႉၵူၼ်းမိူင်းဢၼ်ပၼ်ႁႅင်းၸွမ်ၽွင်းလူင် ယူႇသျီႇႁီႇတႃႇ သူႇၵႃႇ ယွမ်းလူင်းမႃးဢမ်ႇထိုင်ႁူဝ်ပၢၵ်ႇ 30 ဢွၼ်ၼႃႈတေမီးပၢင်လိူၵ်ႈတင်ႈၼႆႉၼႆယဝ်ႉ။ ပုၼ်ႈတႃႇၵၢၼ်လိူၵ်ႈတင်ႈႁူဝ်ၼႃႈပႃႇတီႇ LDP ၼၼ်ႉတႄႉ တေၸတ်းႁဵတ်းၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ 2021 ၼႆႉလႄႈ ၽႂ်လႆႈၶိုၼ်ႈပဵၼ်ႁူဝ်ၼႃႈပႃႇတီႇၵေႃႉမႂ်ႇၵေႃႈ ၵေႃႉၼၼ်ႉတေၸၢင်ႈၶိုၼ်ႈပဵၼ်ၸွမ်ၽွင်းလူင်မိူင်းၸပၢၼ်ႇၵေႃႉမႂ်ႇ ယွၼ်ႉပႃႇတီႇ LDP လႆႈသဵင်ၵၢင်ၸႂ်ၼမ်လိူဝ်ပိူၼ်ႈၼႂ်းသၽႃးလႄႈ ပၢင်လိူၵ်ႈတင်ႈၵူႈလွင်ႈလွင်ႈၼႂ်းမိူင်းၸပၢၼ်ႇတႄႉ တေၸတ်းႁဵတ်းၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ်ၼႃႈၼႆႉၼႆယဝ်ႉ။ ဢွၼ်ၼႃႈၼႆႉ ၸွမ်ၽွင်းလူင်မိူင်းၸပၢၼ်ႇ ယူႇသျီႇႁီႇတႃႇ သူႇၵႃႇ ယၢမ်ႈလၢတ်ႈဝႆႉဝႃႈ မီးၽႅၼ်ၵၢၼ်တေၶိုၼ်းမႄးၶွတ်ႇၽွတ်ႈၸုမ်းၽွင်းလူင်ၵူႈႁွင်ႈၵၢၼ်လႄႈ ၽူႈၸတ်းၵၢၼ်ပႃႇတီႇ LDP ၼႆသေတႃႉ ၵူၺ်းလွင်ႈၼႆႉ လႆႈထုၵ်ႇၵိုတ်းယိုတ်းပႅတ်ႈယဝ်ႉဝႃႈၼႆ။ လူမ်းလႅင်ႉ ႁႃႇရီႇၶဵၼ်း ဢီႇတႃႇ ၽတ်ႉၶဝ်ႈတီႈမိူင်းဢမေႇရိၵၢၼ်ႇ ၶႃႈသၢႆၸႂ်ၵူၼ်းမိူင်းယဝ်ႉ 52 ၵေႃႉ။ ၸူဝ်ႈၽွင်းၼႆႉ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တီႈၼႂ်းမိူင်းဢမေႇရိၵၢၼ်ႇၵေႃႈ တိူဝ်းၶိုၼ်ႈၼမ်မႃး 1 ဝၼ်းဢမ်ႇယွမ်း 100,000 ပၢႆၼႆႉ လူမ်းလႅင်ႉလူင် ႁႃႇရီႇၶဵၼ်း ဢၢႆႇတႃႇ ၽတ်ႉၶဝ်ႈသႂ်ႇထႅင်ႈလႄႈ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆတင်းၼမ်။ မိူဝ်ႈၼႆႉ ဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ 2021 သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉဝႃႈ ပဵၼ်ၽေးသၽႃႇဝလူမ်းလႅင်ႉလူင် ႁႃႇရီႇၶဵၼ်း ဢၢႆႇတႃႇ ၽတ်ႉၶဝ်ႈတီႈၼႂ်းၸႄႈမိူင်းၼိဝ်းယွၵ်ႉ ၸိုင်ႈမိူင်းဢမေႇရိၵၢၼ်ႇ ႁဵတ်းႁႂ်ႈမီးလွင်ႈလူႉသုမ်းတင်းၼမ်တင်းလၢႆလႄႈ ထိုင်တီႈၽူႈၵွၼ်းၸႄႈဝဵင်းၼိဝ်းယွၵ်ႉ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆယဝ်ႉ။ ပိုၼ်ႉတီႈဢၼ်လႆႈႁပ်ႉၽွၼ်း ယွၼ်ႉလူမ်းလႅင်ႉလူင် ႁႃႇရီႇၶဵၼ်း ဢၢႆႇတႃႇ ပွၵ်ႈၵမ်းၼႆႉ တေပဵၼ်ၼႂ်းၸႄႈမိူင်းၼိဝ်းယွၵ်ႉ ၸႄႈမိူင်းၼိဝ်းၸႃႇသီႇ ၸႄႈမိူင်းၽႅၼ်ႇသီႇဝေးၼီးယႃး လႄႈ တီႈၼႂ်းၸႄႈမိူင်းမႄႇရီႇလႅၼ်ႇ ၸိူဝ်းၼႆႉၼႆယဝ်ႉ။ ယွၼ်ႉလူမ်းလႅင်ႉလူင် ႁႃႇရီႇၶဵၼ်း ဢၢႆႇတႃႇ ၽတ်ႉၶဝ်ႈႁၢဝ်ႈႁႅင်းၼႆႉသေ ႁဵတ်းႁႂ်ႈၾူၼ်တူၵ်းႁႅင်း ၼမ်ႉၼွင်းလူမ်ႈ ဢွင်ႈတီႈယူႇသဝ်းႁိူၼ်းယေးၵူၼ်းမိူင်း လူႉၵွႆၵူၼ်ႇပင်းတင်းၼမ်လႄႈ တီႈၼႂ်းၸႄႈမိူင်းမႄႇရီႇလႅၼ်ႇ ထူပ်းၵူၼ်းလူႉသဵင်ႈတၢႆ 23 ၵေႃႉ၊ ၸႄႈမိူင်းၼိဝ်းၸႃႇသီႇ 13 ၵေႃႉ၊ ဝဵင်းလူင်ၼိဝ်းယွၵ်ႉ ထူပ်းၵူၼ်းလူႉတၢႆ 11 ၵေႃႉလႄႈ ၸႄႈမိူင်းၽႅၼ်ႇသီႇဝေးၼီးယႃး ထူပ်းၵူၼ်းလူႉသဵင်ႈတၢႆ တီႈဢေႇသုတ်း ႁႃႈၵေႃႉယဝ်ႉဝႃႈၼႆ။ တွၼ်ႈတႃႇလွင်ႈလွတ်ႈၽေးသၢႆၸႂ်ၵူၼ်းမိူင်းၼႆႉသေ ယူႇတီႈဝဵင်းလူင်ၼိဝ်းယွၵ်ႉ တႅပ်းတတ်းပိုၼ်ၽၢဝ်ႇ ၸႂ်ႉတိုဝ်းမၢႆမီႈငဝ်းလၢႆးၶိုၵ်ႉၶၵ်ႉဝႆႉၸူဝ်ႈၶၢဝ်း။ ယွၼ်ႉသဵၼ်ႈတၢင်းလူတ်ႉၾႆးတႂ်ႈလိၼ်ၸိူဝ်းၼႆႉၵေႃႈ ၼမ်ႉၼွင်းလူၵ်ႈထူမ်ႈတင်းမူတ်းယဝ်ႉလႄႈ လူတ်ႉၵႃးထႅင်ႈဢမ်ႇယွမ်းမွၵ်ႈ 500 လမ်း လႆႈၸူမ်ယူႇတႂ်ႈၼမ်ႉမိူၼ်ၵၼ်ဝႃႈၼႆ။ ၸွမ်ၸိုင်ႈဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇ ဢွၵ်ႇမႃးပၼ်ၵႂၢမ်းမၼ်ႈဝႆႉဝႃႈ တေႁိပ်ႈၼႅတ်ႈသူင်ႇတူဝ်တႅၼ်းလူင်ပွင်ၸိုင်ႈၵၢင် ၶဝ်ႈမႃးၸွႆႈထႅမ်ၵူၼ်းထူပ်းၽေးသၽႃႇဝလူမ်းလႅင်ႉလူင် ႁႃႇရီႇၶဵၼ်း ဢၢႆႇတႃႇ ပွၵ်ႈၵမ်းၼႆႉ ၼႂ်းၵူႈပႃႈၵူႈၽၢႆႇၼႆယဝ်ႉ။ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လႄႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်း ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉ ယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။